ဢေႃႈ မႂ်ႇသုင် မႂ်ႇသုင် လုၵ်ႈႁဵၼ်းလိူၼ်။ ၶႃႈ ၸဝ်ႈၶူး။ ဢေႃႈ မႂ်ႇသုင် မႂ်ႇသုင်။ ဢဝ် ၶူးတေပဵၼ်သွၼ် ဢဝ် လုၵ်ႈႁဵၼ်းသၢမ်ၵေႃႉ ဝႃႈၽွမ်ႉၵၼ်တူၺ်း ၸွင်ႇတေတွင်း။ ဢဝ် ၼိုင်ႈ သွင် သၢမ် ဢဝ်။ ဢီ တႃ တႃ တီ ပ ပူ ပ ပူ ဢီ ၵႃ တူ ပူ ပူ ဢီ ၵႃ တူ ပူ ပီ တႃ ပႃ ပႃ ဢီ ၵႃ တူ ပူ ပီ တႃ တႃ တူ ဢီ ၵႃ ၵႃ။ ဝႃႈၵမ်းတူဝ်တူဝ်ၵေႃႈလႆႈ ပေႃးဝႃႈၵမ်းသွင်တူဝ်သွင်တူဝ် မၼ်းၵမ်းၵၼ်ၼႃႇ။ ၶူးတေသွၼ်ဝႃႈ ၵမ်းပေႃးၼၼ်ၵေႃႈၼႃႇ တေလႆႈဝႃႈၽွမ်ႉၽွမ်ႉၵၼ်။ ၼိုင်ႈ သွင် သၢမ် ဝႃႈၸွမ်းၵူၼ်းၼႃႇ တူၺ်းၸွမ်းၵူၼ်းၼႃႇ။ ဢီ ဢီ ၵႃ ၵႃ တႃ တႃ တီ တီ ပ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 ူ ပူ ဢီ ဢီ ၵႃ ၵႃ တူ တူ ပူ ပူ။ ဝႃႈၸိူင်ႉၼၼ် တေၽွမ်ႉၵၼ်လီၼႃႇ။ ဢဝ် ၶဝ်ႈထႅဝ်ထီႉသွင်။ ပီ ပီ တႃ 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 ပ ပ ပ ဢီ ဢီ ၵႃ ၵႃ တူ တူ ပူ ပူ ပီ ပီ တႃ တႃ တူ တူ ဢီ ဢီ ၵႃ ၵႃ။ ၵမ်းၼႆႉ တေဝႃႈ ၵမ်းသွင်တူဝ် သွင်တူဝ်ၼႃႇ။ ဢဝ် ဢီၵႃ ဢီၵႃ တႃတီ တႃတီ ပပူ ပပူ ဢီၵႃ ဢီၵႃ ပူ ပူ ပီတႃ ပီတႃ ပဢီ ပဢီ ၵႃ ၵႃ တူပူ တူပူ ပီတႃ ပီတႃ တူဢီၵႃ တူဢီၵႃ။ လုၵ်ႈႁဵၼ်းဝႃႈၽွမ်ႉၵၼ် သၢမ်ၵေႃႉ။ ဝႃႈၵမ်းတူဝ်တူဝ်။ ဢီ ၵႃ ၵႃ တႃ တီ ပ ပူ ဢီ ၵႃ တူ ပူ ပီ တႃ ပ ပ ဢီ ၵႃ တူ ပူ ပီ ပီ တႃ တူ ဢီ ၵႃ။ ၵမ်းၼႆႉ ဝႃႈၵမ်းသွင်တူဝ် သွင်တူဝ်ၼႃႇ၊ ဝႃႈၵမ်းသွင်တူဝ် သွင်တူဝ် သွင်တူဝ်။ ဢီၵႃ တႃတီ တပူ ပေႃးပလႃး ပေႃးပလႃး။ ပပူ ဢီၵႃ တူပူ ပီတႃ ပဢီၵႃ တူပူ ပီတႃ တူဢီၵႃ ဢီၵႃ တႃတီ ပပူ ဢီၵႃ တူပူ။ ပီတႃ ပဢီၵႃ တူပူ ပီတႃ တူ တူႈဢီႇၵႃႇ။ လႆႈၼႃႇ။ ၵမ်းလိူဝ် ၶေႃႈၵမ်း ၶေႃႈ သွင်တူဝ်ၼႃႇ ၵမ်းသွင်တူဝ်ၼႃႇ။ ဢီႇၵႃႇ တႃတီႇ ပႃပူႇ။ သလႃႇယၢင်ႇၼၼ်ႉ သလႃႇယၢင်ႇၼၼ်ႉ တူၺ်း။ ပႃပူႇ ဢီႇၵႃႇ တူႈပူႇ လီတႃႇ ပႃဢီႇၵႃႇ တူႈတူႇ ဢေႃႈ တူႈပူႇ လီတႃႇ တူႈဢီႇၵႃႇ။ ဝႃႈမႂ်ႇလူး ဝႃႈမႂ်ႇ။ ပီတႃႇ ဢေႃႈ ပီတႃႇ တူႈဢီႇၵႃႇ။ လႆႈၼႃႇ။ ၵမ်းၼႆႉ ၶူးတေဝႃႈၼႆ တင်းၵမ်းၼႃႇ။ တူၺ်းၼႃႇ ၶူးတေဝႃႈၵႂႃႇၵမ်းသွင်တူဝ် သွင်တူဝ်။ ဢီႇၵႃႇ တႃတီႇ ပပူႇ ဢီႇၵႃႇ တူႈပူႇ ပီတႃႇ ပဢီႇၵႃႇ တူႈပူႇ ပီတႃႇ တူႈဢီႇၵႃႇ ၼႆၼႃႇ။ ဢမ်ႇယၢပ်ႇမိူဝ်ႈၼႆႉ ဢမ်ႇယၢပ်ႇၼႃႇ။ ဢမ်ႇယၢပ်ႇၶႃႈ။ ၼေႃႈ သၢမ်ၵေႃႉ ဝႃႈၽွမ်ႉၵၼ်တင်းၵမ်းၼႃႇၼႃႇ။ တင်းသၢမ်ၵေႃႉ ဝႃႈၽွမ်ႉၵၼ် လင်လင်ၼႃႇ ဝႃႈႁႂ်ႈမၼ်းၽွမ်ႉၵၼ်ၼႃႇ။ ဢဝ် ၼိုင်ႈ သွင် သၢမ် ၵမ်းသွင် ၼိုင်ႈ သွင် သၢမ်။ ဢီႇၵႃႇ တႃတီႇ ပႃ ပႃပူႇ။ ၽႂ်ၼၼ်ႉ ပႃ တီႈသရဢႃလႃႇ။ မၼ်းပဵၼ်သရဢႃၼႆႉ ပေႃးပဵၼ်သရဢႃၼႆႉ မၼ်းတေယၵ်းၼႃႇ မၼ်းတေယၵ်း။ ပေႃးပဵၼ်သရဢႃၼႆႉ မၼ်းတေၶိတ်ႇယၢဝ်းယၢဝ်းၼၼ်ႉၼႃႇ တွင်းဝႆႉလီလီၼႃႇ။ ဢဝ်မႃးလႄႈ ဢဝ် ဢီႇၵႃႇ ဢီႇၵႃႇ တႃတီႇ တီႇ ပႃပူႇ ဢီႇၵႃႇ တူႈပူႇ ပီတႃႇ တႃႇ ပႃဢီႇၵႃႇ ဢီႇၵႃႇ တူႈပူႇ ပူႇ ပီတႃႇ ပီတႃႇ တူႈဢီႇၵႃႇ တူႈဢီႇၵႃႇ။ တွင်းလီလီၼႃႇ သရႃႇမၼ်းၼႃႇ ၼွင်ႉၵေႃႈ ပႆႇပေႃးတွင်းသရႃႇလီၼႃႇ သင်ၶမ်းၵေႃႈ မၼ်းပိူင်ႈၵၼ် မၼ်းပိူင်ႈၵၼ်ၼႃႇ မၼ်းပိူင်ႈၵၼ် သရႃႇမၼ်းပိူင်ႈၵၼ်လီၼႃႇ ၵမ်းၼႃႇ။ တူၺ်းလီလီၼႃႇ ပေႃးသရႃႇဢႃၼႆႉၼႃႇ မၼ်းတေယၵ်းၼႆႉၼႃႇ ၼႆႉၼႃႇ တူၺ်းသရႃႇဢႃ မၼ်းတေယၵ်း ပေႃးသရႃႇဢႃၼႆႉ မၼ်းတေမိူၼ်ၼႆႉၼႃႇ မၼ်းပိူင်ႈၵၼ်လီၼႃႇ မၼ်းတေပိူင်ႈၵၼ်လီၼႃႇ ၼႆႉၼႃႇ သရႃႇဢႃၼႆႉ မၼ်းတေတၼ် ၸၼ်ၼႆႉၼႃႇ ၵေႃႈၸၼ်ယၢဝ်းယၢဝ်းၼႃႇ ပေႃးသရႃႇဢႃၼႆႉ မၼ်းတေပိူင်ႈၼႆႉၼႃႇ မၼ်းပိူင်ႈ တွင်းၽိတ်းၼႃႇ ၼႆႉ မၼ်းတွင်းငၢႆႈၼႃႇ သရႃႇဢႃ သရႃႇဢႃၼႆႉ သရႃႇဢီ သရႃႇဢီၼႆႉ ဢၼ်ၼႆႉ မၼ်းပဵၼ်မိူၼ်ၼႆၼႃႇ မၼ်းတေမိူၼ်ၸိူင်ႉယွတ်ႇၼမ်ႉၼၼ်ႉၼႃႇ မၼ်းမိူၼ်ၸိူင်ႉၼႆ။ ပေႃးပဵၼ်သရႃႇဢီ မၼ်းတေမီးတိုတ်ႉၶိုၼ်ႈတၢင်းၼိူဝ်ၼႃႇ ႁဵတ်းၼႆၼႃႇ မၼ်းတွင်းငၢႆႈၼႃႇ သရႃႇဢႃ သရႃႇဢႃ သရႃႇဢီ သရႃႇဢီၼႆႉၼႃႇ မၼ်းတွင်းငၢႆႈၼႃႇ သရႃႇဢီ သရႃႇဢီ ၼႆႉသရႃႇဢို လႄႈၵေႃႈ ၶဝ်ၵေႃႈ ၵႃႈၼၼ်ႉၵၼ်ၼႃႇ ပေႃးၼၼ်ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် မႂ်ႇသုင်ၶႃႈ။ တူၺ်းမူတ်းယဝ်ႉဝႃႈ။ ၶႂ်ႈပေႃး ၸင်ႇဝႃႈ တူၺ်းၸွမ်းၼႆ လႄႈၵေႃႈ ဝႃႈၼႆ ၸႂ်ႈၸွမ်းၼႃႇ ဢဝ် လိူၼ်ဢဝ်။ သမူလမူ သမူလ ၽွႃႉ။ ပီတႃႇ တႃတီႇ ၸပႃႇ ဢီႇၵႃႇ ၵပႃႇ ၵပီႇ ပဢႃႇ ၸပႃႇ တပူႇ တတူႇ ပူတူႇ ၵပီတီႇ ဢတူပူႇ တူတူတီႇ တၸတီႇ တၵဢႃႇ တတပူႇ ဢူဝ်ႈ တီတပူႇ တတူဢီႇၵႃႇ တဢီႇၵႃႇတီႇ တတီတပူႇ ဢၸတူဢီႇၵႃႇ တၵပီတႃႇ ပီတႃၵဢႃႇ တႃပ ပီႇ တႃၵႃႇ ဢႃႈ ပီႇတႃၸႃႇ တီႇၵႃႇ ပု တႃႇပု။